ဢမ်ႇမီးငိုၼ်းသိုဝ်ႉၼွႆႉၼွႆႉၼွႆႉၼေႃႈ ၵႃႈပၢၼ်မိူဝ်ႈလဵဝ်ၼၼ်ႉတႄႉ ႁဵတ်းၼႆၵေႃႈ မႂ်းဢလူဝ်း ဢူၺ်း လႅၼ်ႈၼႃႇၵေႃႈလႆႈ ဢလူဝ်း ဢၢႆႈၼႆႉ မိုဝ်းမႃးၽၼ်းႁႆႈလင်ဝႆႉသင်ၼႆႉ ဢလူဝ်း ၵဝ်ၶႆႇၵႆႇႁႃႉမၼ်းၼေႃႈ ၵဝ်ၶႆႇၵႆႇပိုဝ်ႉမၼ်းၼေႃႈ ဢလူဝ်း ဢူၺ်း ပိုဝ်ႉပိုဝ်ႉ ပႅတ်ႈထႅင်ႈသေလၢႆၼွႆႉၼေႃႈ ဢလူဝ်း ဢၢႆႈၵႅင်ႈၼႆႉၼႆႉ မႃးလႃႈ ၶဝ်ႈၸႂ်တေႃႇၵဝ် လႄႈ ၶႆႇၵႆႇၵေႃႈ လႅၼ်ႈပၢႆႈပႅတ်ႈၼႆမႃး လူၺ်ႈ ၸိုင်ၸၢင်ႈႁဵတ်းၼႆတီႈၵဝ်ၼႆႉ။ မႆႈ မႆႈ မႆႈ။ ႁဵတ်းၼႆၵႃႈ ဢလူဝ်း ႁဵတ်းၼႆၵႃႈ ၸုမ်းႁဝ်း ဢလူဝ်း ႁဵတ်းၼႆၵႃႈ ႁဵတ်းၼႆၵႃႈ မႃး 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 သိူဝ်ၽႆး သိူဝ်ၽႆး တူမ်ႈမႃးမႃး ဢလူဝ်း ႁူၺ်း ၵေႃႈလႆႈၵေႃႈ တွင်ႉမႆႈၼႃႇ ၵေႃႈၵိၼ်တၢင်းၶိူဝ် ၵေႃႈလႆႈၵေႃႈ တွင်ႉမႆႈၼႃႇ မေႃႈ ၺႃးမႃၸွမ်းၵႂႃႇယူႇၼေႃႈ။ ၺႃးမႃၸွမ်းၵႂႃႇယူႇ ႁဝ်းမႃးၵႆၼႃႇ လူးမေႃႈ ဢလူဝ်း တူမ်ႈမႃး တူမ်ႈမႃး သိူဝ်ၽႆး ဢလူဝ်း ဢၢႆႈၸိူဝ်းၼႆႉ လႃႈလီႈၶဵတ်ႇတီႈၵဝ်ႇၼႆႉမႃး မီးငိုၼ်း မီးငိုၼ်း သူသမ်ႉမႃးဢဝ်ႁဵတ်းသင်။ ဢူဝ်ႈ ဢၢႆႈ ယၢမ်းမိူဝ်ႈၵိၼ်ၶဝ်ႈမုၼ်း မူႇႁႃႉႁႃႉ ဢေႈ ၼႆႉ ၶိုဝ်းပႆၵိၼ်ၶဝ်ႈသွႆႈတူဝ်ၼႆႉ ၶိုဝ်းပႆၵိၼ်မႃးမႃႉၼႆႉလႄႈ မႃးမႃႉတူမ်ႈၼင်ႇၶႆႇၵႆႇၼႆႉ ဢလူဝ်း ဢၢႆႈၼႆႉ ႁိုဝ် လႃႈလီႈၶဵတ်ႇၼႆႉမႃး ႁႃးၵေႃႉၵႂႃႇလၵ်ႉၼႆႉ မႃးၼႆႉ မႃးၵိၼ် ဢဝ်သဵင်ႈႁဵတ်းၼႆၼႆႉမႃး ဢလူဝ်း ဢူၺ်း မၼ်းၵဝ်ႇႁဵတ်းၼၼ်ၼႆႉမႃး ဢၢႆႈၵႅၵ်ႉၼႆႉလႄႈမႃး ပႆႇသူမႃးထႅင်ႈပွၵ်ႈၵွၼ်ႇမႃး ၶႂ်ႈၺႃးၵိၼ်ၼမ်ႉသူၵေႃႈ ဢီႈသင်ၼႆဝႃႈၼႆ ႁႃၸူၵ်းယဝ်ႉမႃး ဢႃႈ ၸူၵ်းယဝ်ႉ ဢၢႆႈ ၸူၵ်းယဝ်ႉ ဢၢႆႈၵလႃး ဢၢႆႈ ၵႃႈ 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 ဢလူဝ်း မီးၼမ်ႉဢႃႈ မီးၼမ်ႉမႃး ၵႂႃႇသိုဝ်ႉၼမ်ႉမႃးၵေႃႈ မႂ်းၵိၼ်မူတ်းပႅတ်ႈယဝ်ႉလူး ၵႂႃႇသိုဝ်ႉၼမ်ႉမႃးၵွၼ်ႇၼႃႈ ႁႃးလႆႈပႂ်ႉထႃႈၵႃႈ ဝႃႈၼႆ လႄႈ ဢၢႆႈလၢႆးသႂ်ၶႂ်ႈ ဢၢႆႈၵလႃးၼႆႉၵေႃႈ ပူင်လူင်းမႃးလႄႈ ဢၢႆႈ ၶိုင်ၵၢၼ်ၵိၼ်ပႅတ်ႈမၼ်းၼႃႇ မၼ်း ဢလူဝ်း မၼ်းၵိၼ်ၶဝ်ႈမုၼ်းၼမ်ႉ ပႂ်ႉႁႃးမႃး မႃးႁႃးၵေႃႈ ဢၢႆႈ လူဝ်ႇပႂ်ႉမၼ်းမႃး ၼမ်ႉၼႆႉ ၵမ်းၶႂ်ႈၵိၼ်ၵေႃႈလႆႈ မႃးထိုင်ၵေႃႈ မႅၼ်ႈဢဝ်လီလီမႃးၼႆႉ ၵိၼ်ဢႃႈ ဢႃႈ မၢင်ဢႃႈ ဢၢႆႈဢႃႈ မဵဝ်းၵေႃႈ ဢမ်ႇၸႂ်ႈမေႃၵိၼ်ၶဝ်ႈမုၼ်းၼႆႉ ၼမ်ႉၼႆႉ တဝ်ႈၼႆႉ တၢပ်ႈမူတ်းႁူဝ် ၽႂ်မႃးၼႆႉ ဢူဝ်ႈ ဢၢႆႈ ၵဝ်ၵႄႈလႃႈ ဢၢႆႈၵလႃး မိူဝ်ႈလႃႈလီလႅၼ်ၵေႃႈမေႃ မီးၽႂ်လူး မီးၽႂ် မီးၽႂ်ၵေႃႈ လႅၼ်ၼႆႉၼႃႇ ဢၢႆႈၵလႃးၵေႃႈၼႆ ႁူဝ် ဢူဝ်ႈ ဢၢႆႈၼႆႉ မိူဝ်ႈလႂ်ၼႆႉ ႁဵတ်းၼႆဝႃႈ ဢၢႆႈၵေႃႈ တွင်ႉမႆႈၶဝ်ႈၼႃႇ လုၵ်ႈၵေႃႈလႆႈ ၵေႃႈတွင်ႉမႆႈၶဝ်ႈၼႃႇ ၵေႃႈလႆႈၵိၼ်ၶဝ်ႈမႃး 3 ဝၼ်းယဝ်ႉၼႆမႃး ဢမ်ႇပဵၼ်သင် ဢမ်ႇပဵၼ်သင် ၵမ်းႁတ်းလႆႈဢဝ်ထႅင်ႈဝႆႉ သမ်ႉပႆဢဝ်ၶွၼ်ႉႁမ်ႈလင်ႁႃႉလႃႈ ဝႃႈၼႆ ဢၢႆႈၼႆႉ မိူဝ်ႈလႂ်ၼႆႉ ႁဵတ်းၵႄႈၼႆႉ ဢၢႆႈ ၵႂႃႇ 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 ပေႃးလႆႈၵေႃႈ ၵဝ်ၼႆႉ ဢၢႆႈၼႆႉ မႃးႁႃလႅၼ်ၵေႃႈ ဝႃႈၵူၼ်းမႃးဝႃႈမေႃ ဢလူဝ်း ၵေႃႈတွင်ႉမႆႈၶဝ်ႈၼႃႇလူး ၼႆ ဢလူဝ်း ဢူၺ်း ပီႈသၢင်ၼႆႉၵေႃႈ မႃးႁေ ဢလူဝ်း ႁူဝ် ဢၢႆႈၵလႃးၶႃႈ ဢၢႆႈလၢႆးသႂ်ၼႆႉ ၵၢင်ၼႂ်ၼႆႉမႃး ဢူဝ်ႈ ၵၢင်ၼႂ်ပဵၼ်ၼႆႉ ဢူဝ်ႈ လႃႈလီႈႁဵတ်းတီႈၵဝ်ႇၼႆႉ ၶဝ်ႈသွႆးမူတ်းပႅတ်ႈယဝ်ႉၼႆႉ ၵႅၵ်ႉဝႃႈ ၵႅၵ်ႉ ၶိုဝ်းလႃႈလီႈႁဵတ်းတီႈၵဝ်ႇၼႆႉ ဢူၺ်း လၢတ်ႈၸဝ်ႈၵွၼ်ႇၵႃႈ လၢတ်ႈၸဝ်ႈမႃးၺွပ်းၶေႃးၶိူင်ႈဢႃႈမႃး ဝႃႈၼႆ ဢူၺ်း ဢၢႆႈ ၼၼ်ႉၼႃႇ ဢၢႆႈၶႆႇၶဝ်ႈၼၼ်ႉၼႃႇ ၶဝ်ႈၶူဝ်ႈၼၼ်ႉ မိူဝ်ႈဝၼ်းယဝ်ႉၼၼ်ႉ ၶဝ်ႈသွႆးၵေႃႈမီးလူးၼၼ်ႉ ဢမ်ႇၶႂ်ႈၵိၼ်ၼႃႇ ၵႂႃႇမႃး ၵႂႃႇ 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 ၵေႃႈလႄႈ ပႂ်ႉၶွၼ်ႉႁမ်ႈလင်မႂ်းဢႃႈ ၵႂႃႇလႄႈ ၵႂႃႇလႄႈ ဢၢႆႈလၢႆးသႂ်ၼႆႉၵေႃႈဝႃႈၼႆ ၵႂႃႇလႃႈ ၵႂႃႇလႃႈ မိူဝ်ႈႁဝ်းလႆႈၼမ်ဢၢႆႈ ဢၢႆႈ ၵႂႃႇလႃႈ မိူဝ်ႈဢဝ်လႃႈ ၼႆၼႆၵႃႈလႃႈ ႁတ်းၼႃႇတႄႉၼေႃႈ ႁဵတ်းၼေႃႈ ပီႈသၢင် ပီႈသၢင် ဢဝ်ၶဝ်ႈဢၼ်ၼႆႉ ဢႅပ်ႇၼိုင်ႈ ၶဝ်ႈသွႆးၼႆႉၵႃႈ လႆႈပၼ်ဢိတ်းၼေႃႈ ၶဝ်ႈသွႆးၵႃႈၶႃႈၼႆႉ ၼင်ႇၼႆ ၵႅင်ၵႅမ်မႃးၵိၼ်ၵၼ်ၼႆႉ မႃး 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 ဢၢႆႈ ႁူဝ် ဢၢႆႈ ၵမ်းမႃးလူး ဢၢႆႈၵလႃးမၼ်း ၵိၼ်ပႆၵေႃႈ မူတ်းလူး မိူဝ်ႈၵၼ်ၼႆႉ မၼ်းဝႆႉၵၼ်လူးၼႆႉ ၶွၼ်ႉႁမ်ႈမိူဝ်ႈႁဵတ်းၼႆ ၵဝ်ထႅင်ႈၵေႃႈၼႆႉ မႃးလႃႈ ပဵၼ်သင် မိူဝ်ႈၵႆႈၵဝ်ၵၼ်တေႃႇ မိူဝ်ႈဢၢႆႈၵေႃႈ ၼႆႉၵေႃႈ လႆႈပၼ်မိူဝ်ႈမူတ်းယဝ်ႉၼႆႉ ဢၢႆႈၵလႃးၵေႃႈၼႆႉ ၵေႃႈပႆၵႂႃႇ ပႆၵႂႃႇဝူၼ်ႉတူၺ်းၵွၼ်ႇ ၼႆႉ မႃး မႃး ဢီးလူ ဢီးၼၢႆး ၵေႃႈမီးငိုၼ်းၼႆႉ ၵေႃႈမၼ်းႁမ်ႉမၼ်းၵေႃႈၼႆႉ ဢီႈသင်မႃး ဢၢႆႈၶႃႈၼႆႉ မီးႁၢင်ႈၼႆႉ ဢီႈသင်ၼႆႉၵေႃႈဝႃႈၼႆ မႃးလႄႈ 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 ဢၢႆႈၼႆႉ မႃးတႄႉၼႆႉ မႃးၼႆလႄႈ ဢၢႆႈလၢႆးသႂ်ၼႆႉၵေႃႈ ၵႂႃႇႁွင်ႉၸဝ်ႈမၼ်းမႃးဝႃႈႁေ ဢူဝ်ႈ ဢၢႆႈၼႆႉ ႁၼ်ယဝ်ႉႁေ ၵေႃႈ ၵႂႃႇဢဝ်လၢႆးလႄႈလီ ၶွၼ်ႉႁမ်ႉမၼ်းႁေ လႅၼ်ႈပၢမ်းလႅၼ်ႈၼူၵ်ႈဢႃႈ လူဝ်ႇဢၢႆႈၵလႃးလႅၼ်ႈဢွၵ်ႇမႃး မႃးၽၢဝ်ႇလီလီလႄႈ ဢၢႆႈလၢႆးသႂ်ၼႆႉ လႅၼ်ႈပၢႆႈပႅတ်ႈႁေယဝ်ႉႁေ လူဝ်ႇဢူၺ်း မၼ်းၵူၺ်းယဝ်ႉ ဢၼ်လွၼ်ႉတႄႉ ၺႃးဢၢႆႈၵလႃးၼႆႉ ၺႃးၺွပ်းယဝ်ႉမႃးတႄႉ။ ဢၢႆႈၵလႃးၼမ်ငဝ်ႈဢဝ် ၺႃးၵိၼ်ၶႃမၼ်း ၺႃးဝိသႃႇၶဝ်ၼႆႉ ၶိုင်ၵၢၼ်မၼ်း။